မိူဝ်ႈလႂ်တီႈလူဝ်ႇလႆႈၸတ်းႁွင်ႈၸုၺ်ႉ ထွမ်ႇတၢင်းၼႆႉၶႃႈ။ လွၵ်းလၢႆးတႃႇႁူႉဝႃႈ ၼႆႉႁူင်းၸုၺ်ႉဢမ်ႇလီ ၸွင်ႇၸႂ်ႈ။ မိူဝ်ႈၶၢႆႉမႃးယူႇတီႈမႂ်ႇ သိုပ်ႇၶႂၢၵ်ႈထႅင်ႈမႂ်ႇ ႁိုဝ် ၶၢင်ႈႁိူၼ်းႁဵတ်းမႂ်ႇ ပၢႆးၼႂ်း 2-3 ပီ ၵိူတ်ႇလွင်ႈတၢင်း ၸုမ်းၸိူဝ်းၼႆႉၶိုၼ်ႈမႃး။ ပၢႆးမၢၵ်ႈမီး မီးပၼ်ႁႃၼမ်ၶိုၼ်ႈ။ ၵူၼ်းၼႂ်းႁိူၼ်း ပၢႆးယူႇလီယုပ်ႈယွမ်း ပၢႆးယူႇလီယုပ်ႈယွမ်း လူၺ်ႈဢမ်ႇႁူႉလွင်ႈႁူႉတၢင်း။ ၵူၼ်းၼႂ်းႁိူၼ်း မီးပၼ်ႁႃတမ်ႈတီႈၵၼ် မီးပၼ်ႁႃတေႃႇၵၼ် မီးပၼ်ႁႃတၢင်းႁၵ်ႉ မိူၼ်ဢမ်ႇလႅပ်ႈတေၵိူတ်ႇၶိုၼ်ႈၵေႃႈၵိူတ်ႇၶိုၼ်ႈ။ ၵိူတ်ႇၽေးၵိုင်ႉၵၢင်ႉ လွင်ႈႁၢႆႉ လၵ်ႉၶၼႃႇလူႉ တၢႆၽႃႇ ႁိုဝ်တၢႆ။ ပေႃးယူႇမႃးႁိုင် ၸၢင်ႈမီးယေႃးၵႃႇ ဢမ်ႇမေႃႁၢႆမေႃၶႅၼ်း။ ၶူဝ်းၶွင်ၶိူင်ႈၸႂ်ႉၼႂ်းႁိူၼ်း လူႉလႅဝ်ငၢႆႈ။ ၵူၼ်းၼႂ်းႁိူၼ်း မီးပၼ်ႁႃငၢႆႈငၢႆႈၵၼ် မိူၼ်ၼင်ႇ ပဵၼ်ၵူၼ်းလွတ်ႈလႅဝ်းတင်းႁိူၼ်း၊ ထူင်ငိုၼ်းႁူဝ်ႈ ၵဵပ်းငိုၼ်းဢမ်ႇယူႇတင်းႁိူၼ်း၊ ပၢႆးယူႇလီယုပ်ႈယွမ်း ဢမ်ႇပေႃးတဵမ်ထူၼ်ႈတင်းႁိူၼ်း။ သုမ်းငိုၼ်းၺႃးလႅၼ် မီးပၼ်ႁႃတၢင်ႇလိၵ်ႈ ၶိုၼ်ႈလုမ်းတြႃး။ လၢႆမဵဝ်းၽိတ်းပိူင်ႈ မီးပၼ်ႁႃၼမ်ၶိုၼ်ႈ လူၺ်ႈဢမ်ႇမီးလွင်ႈမီးတၢင်း။ လုၵ်ႈလၢၼ်ဢမ်ႇယုမ်ႇယမ် ဢမ်ႇဢဝ်ၸႂ်သႂ်ႇၵၢၼ်ႁဵၼ်းလိၵ်ႈ။ ၵူၼ်းမၢင်ၵေႃႉ လၢႆႈဢၵျၢင်ႉၵႂႃႇၼႂ်းတၢင်းတီႈဢမ်ႇလီ မိူၼ်ၼင်ႇ လုၵ်ႉတမ်ႈတီႈယၢမ်းၵႆႉ ၵေႃႈယဵၼ်းပဵၼ်ၶီႈၶၢၼ်ႉ။ လုၵ်ႈၼွင်ႉတပႄး ႁဵတ်းပဵၼ်မႃးပၼ်ႁႃမဵဝ်းၸပ်းမဵဝ်း၊ ၸၢတ်ႈပၢၼ်ဢမ်ႇပေႃးၶိုၼ်ႈယႂ်ႇမႂ်ႇသုင်။ ပေႃႈသီႇႁၢင်ႈလီႁဝ်းၶဝ် ၽူႈၵူၼ်းႁၢင်ႈလီႁဝ်းၶဝ် ထွမ်ႇမႃးထိုင်တီႈၼႆႈၼႆႉ တီႈႁဝ်းလၢတ်ႈမႃး ငဝ်ႈတေႃႇပၢႆ ထွမ်ႇတူၺ်းမႅၼ်ႈမႅၼ်ႈဢဝ်ၼႆႉ မီးပၼ်ႁႃၶေႃႈလႂ်ၶေႃႈၼိုင်ႈ မိူၼ်ၼင်ႇဢၼ်လႆႈလၢတ်ႈမႃးၼၼ်ႉၼႆႉ တေလႆႈႁိပ်ႈၼႅတ်ႈႁေ ၸတ်းႁူင်းၸုၺ်ႉဢႃႈ။ မၼ်းၸင်ႇတေႁဵတ်းႁႂ်ႈၸၢတ်ႈပၢၼ်ႁဝ်းလႆႈလီပူၼ်ႉတၢင်းၶီလိူတ်ႇမႆႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။